လွၵ်းလၢႆးလွၵ်ႇလႅၼ်ၼႆႉ မီးဝႆႉလၢႆသႅၼ်းလၢႆမဵဝ်း။ ၵူၼ်းလွၵ်ႇလႅၼ် သူင်ႇလိင်ႉမႃးၼႂ်းၾူၼ်းသေ ႁႂ်ႈတဵၵ်းႁႂ်ႈႁဵတ်းၸွမ်း။ ၵမ်ႈၼမ်ဢၼ်ၵႆႉၺႃးၵေႃႈ ၵူၼ်းလွၵ်ႇလႅၼ်ၶဝ် သိုပ်ႇၾူၼ်းမႃးယွၵ်ႇလႅၼ်ဝႃႈ တိူဝ်ႉထီႇတိူဝ်ႉလၢင်းဝၼ်းၼႆသေ ႁႂ်ႈဢူၼ်းပၼ်ငိုၼ်းၸိူဝ်းၼႆႉၵေႃႈမီး။ မၢင်ၸိူဝ်းပွမ်ၸိုဝ်ႈပွမ်သဵင် မိူၼ်ပီႈၼွင်ႉၸိူဝ်ႉၶိူဝ်းၸဝ်ႈၵဝ်ႇသေ သိုပ်ႇၾူၼ်းယွၼ်းငိုၼ်းၸိူဝ်းၼႆႉၵေႃႈ ယၢမ်ႈႁၼ်မီးမႃး။ ၵမ်ႈၽွင်ႈသမ်ႉ ဢဝ်ၼႃႈၵၢၼ်ႁဵတ်းၼႃႈတိူဝ်ႉ လွၵ်ႇလႅၼ်ဝႃႈလႆႈငိုၼ်းၼမ်ၼႆသေ ယွၵ်ႇလႅၼ်ၵႂႃႇႁဵတ်းၵၢၼ်ၽိတ်းမၢႆမီႈ တၢင်ႇတီႈတၢင်ႇဝဵင်းၸိူဝ်းၼႆႉၵေႃႈ မီးတင်းၼမ်။ ယွၼ်ႉၼၼ် ၼင်ႇႁိုဝ်ႁဝ်းၶႃႈတေဢမ်ႇၺႃးယွၵ်ႇလႅၼ်ၼၼ်ႉ ယႃႇယုမ်ႇပိူၼ်ႈငၢႆႈ။ သင်မီးၶေႃႈၵႂၢမ်းလိင်ႉၸိူဝ်းၼႆႉ ၶဝ်ႈမႃးၼႂ်းၾူၼ်းၼႆ ယႃႇတဵၵ်းယႃႇႁဵတ်းၸွမ်း။ သင်ထၢင်ႇထိူမ်ဝႃႈ မၢႆၾူၼ်းၼႆႉ ပႅၵ်ႇလၢၵ်ႇဝႆႉၼႆ ယႃႇပေႁပ်ႉ ယႃႇပေဢုပ်ႇၸွမ်းလႃးလႃး။ သင်ၺႃးလွၵ်ႇလႅၼ်ဢဝ်ငိုၼ်းၵႂႃႇၼႆ ၼႅတ်ႈတိူင်ႇလၢတ်ႈတီႈၸဝ်ႈၼႃႈတီႈပလိၵ်ႈၵမ်းလဵဝ်။ မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ၵူၼ်းဝၢၼ်ႈၵူၼ်းမိူင်းထုင်ႉပူင်းၼႆႉ ၽုၵ်ႇၶဝ်ႈသွမ်ႈၼႃးသေ ႁဵတ်းႁႃၵိၼ်လဵင်ႉတွင်ႉပဵၼ်ပိူင်လူင်။ ၵူၺ်းၵႃႈ ၼႂ်းၶၢဝ်းတၢင်း 2 ပီမႃးၼႆႉ တူင်ႈၼႃးၵူၼ်းဝၢၼ်ႈ ၺႃးၼမ်ႉထူမ်ႈထပ်းၵၼ်ႁၢဝ်ႈႁႅင်းသေဢမ်ႇၵႃး ပီၼႆႉသမ်ႉ ၺႃးႁွႆယႃႉတူၼ်ႈၶဝ်ႈထႅင်ႈလႄႈ ႁဵတ်းႁႂ်ႈၸဝ်ႈၼႃးၶဝ် ထူပ်းတၢင်းယၢပ်ႇၽိုတ်ႇတင်းၼမ်ၼႆၶႃႈ။ မီးမွၵ်ႈ 2 ၶိုပ်ႈလိူဝ်ၼႆႉ ႁူဝ်ၸိူဝ်းႁူဝ်ၵႂၢႆးၵိၼ်ၼႆႉၼေႃႈ ပေႃးႁွႆမႃးဝဵၼ်း ဢၼ်ဢဝ်ၵႃႉမႃးဝဵၼ်းငဝ်းၵေႃႈ ဢၼ်တူၼ်ႈၵေႃႈ လိူင်မႃးႁိဝ်ႁၢဝ်လူး ၸိူင်ႉၼၼ်ၵေႃႈ သၢႆၵႂႃႇပဵၼ်ၸိူင်ႉၼၼ်။ လႄႈ သၢႆထုင်ႉတူၼ်ႈၼႆႉ ၶႂ်ႈၵိၼ်ၵူႈတဵဝ်းၵေႃႈ ပေႃးလႂ်ၵေႃႈဝႃႈ ႁဝ်းလႆႈၵိၼ်ၼႆယူႇ ဢၼ်ၼႆႉၵေႃႈ ၼႆႉတႄႉၼႆႉ ယၢမ်ႈပဵၼ်ၼေႃႈ ယၢမ်ႈပဵၼ် မၼ်းပဵၼ်ပီၵၢႆမႃး ပီၼႆႉတႄႉ ပဵၼ်ၼမ်ႁေ ပီၵၢႆၵွၼ်ႇ ႁႃၵေႃႈ ပိူၼ်ႈဢွၼ်ၵၼ်ႁႃ ဢဝ်ၶိုၼ်းမႅၼ်ႈၼၼ်ႉလႄႈၼေႃႈ ႁဵတ်းၸိူင်ႉၼၼ် ႁႃၵဵပ်း ပေႃးၵၢင်ဝၼ်းၼႆႉ ဢမ်ႇႁၼ်ဝႃႈ ၵေႃႈႁႃလႆႈ ႁႃလႆႈ မၼ်းႁၼ်ၵႄႇ ပေႃးၵၢင်ၶိုၼ်းၼႆႉ မၼ်းဢွၵ်ႇၵၢင်ၶိုၼ်းၼႆႉ ႁွႆၼႃႇ ပေႃးမၼ်းသွင်ႇလႄႈ သိုပ်ႇၶွင် ၼၼ်ႉမၼ်းၼမ်ႁေ ဢၼ်ယႃႈၼၼ်ႉ တေလႆႈၼႆႉၼေႃႈ ဝူၼ်ႉယႃႈမၼ်း တေလႆႈႁွႆၼႃႇ။ ႁွႆယႃႉ ႁွႆၵိၼ်ၵေႃႈ ပဵၼ်တူင်ႉတူင်ႉၼႃႇ။ ဢၼ်ယႃႉ ဢၼ်ၵဝ် ၵူၼ်းၽုၵ်ႇႁႆႈသွမ်ႈၼႃးၼႆႉ ဢၼ်ယႃႉ ဢၼ်ၵဝ်ၵေႃႈ တိူဝ်းၼမ်မႃးတိၵ်းတိၵ်းၼႃႇ။ တၢင်းယႂ်ႇၼႆႉ မၼ်းတေပဵၼ်မွၵ်ႈ ဢႃႇလူးၸိူဝ်းၼႆႉၼႃႇ တူဝ်ၼႃႇ။ ၶၢႆမႃးၼၼ်ႉ မၼ်းၽိင်ႈငၢႆႈၼႃႇ ဢမ်ႇၵႃးမႄႈ ပီပူၼ်ႉမႃးၼႆႉတႄႉ ၸွမ်းၵီႈဝၢၼ်ႈၵီႈၵူၼ်းၼႆႉ ဢမ်ႇပေႃးႁၼ် ပီၼႆႉ မၼ်းၼမ်ၵိုၼ်းၼႃႇလႃႈၼႃႇ။ ယၢမ်းလဵဝ် ၼႂ်းထုင်ႉပူင်းၼႆႉ မၢင်တူၼ်ႈ ၽုၵ်ႇၶဝ်ႈသွမ်ႈၼႃးယဝ်ႉသေတႃႉ မၢင်တူင်ႈတႄႉ တိုၵ်ႉထူၺ်ႈတိုၵ်ႉသွမ်ႈၵေႃႈမီး။ ယွၼ်ႉႁွႆယႃႉတူၼ်ႈၶဝ်ႈ ဢၼ်တိုၵ်ႉသွမ်ႈမႂ်ႇမႂ်ႇၼႆႉသေ ႁဵတ်းႁႂ်ႈၸဝ်ႈၼႃးၶဝ် ထူပ်းတၢင်းယၢပ်ႇၽိုတ်ႇလႄႈ မႆႈၸႂ်။ ပေႃးတေသွမ်ႈတႅၼ်းၶိုၼ်းၼႆ ၵူဝ်တူၼ်ႈၶဝ်ႈဢမ်ႇယႂ်ႇၽဵင်ႇၵၼ်ၵေႃႈပိူင်ၼိုင်ႈ။ ထႅင်ႈလွင်ႈၼိုင်ႈသမ်ႉ ၵူဝ်ၶဝ်ႈတူၵ်းလႃႈတူၵ်းလိုၼ်းလႄႈ ၵူဝ်ၺႃးၼမ်ႉထူမ်ႈထႅင်ႈၼႆၶႃႈ။ လူင်းတိင်းလႃႈၼမ်ၼႆႉၼေႃႈ ၸႂ်ႈ ယႃႈမီႇဢေႃးၸႃႇၵေႃႈၵႃႈ သၢတ်ႈပုၼ်ၵေႃႈၵႃႈ တႄႉတႄႉ ၵူၼ်းႁဵတ်းႁႆႈႁဵတ်းၼႃးတႄႉ ၸိၼ်းၸႃႉဢမ်ႇလႆႈဝႃႈ မႃးၵႃႈတႄႉ ႁႃသိုဝ်ႉဢမ်ႇပႆႇမီးထႅင်ႈ ၸိၼ်းၸႃႉဢမ်ႇလႆႈ မိူဝ်ႈလဵဝ် ၸဝ်ႈၵႃႈၸၢတ်ႈတေႁဵတ်းပၼ်ႁဝ်းၼၼ်ႉဝႃႈ ၵႃႈတေမီး ပေႃးဢမ်ႇမီးၼမ်ႉမၼ်းၼေႃႈ ႁဝ်းႁဵတ်းပၼ်လႆႈဢေႃႈ ၼႆဝႃႈ။ ၵမ်ႈၽွင်ႈဝႃႈ ၵႂႃႇႁႃသိုဝ်ႉၼမ်ႉမၼ်း ဢမ်ႇလႆႈ ပိူၼ်ႈဢမ်ႇၶၢႆပၼ်ပုင်းၼႆၼႃႇ ၵမ်ႈၽွင်ႈဝႃႈ ဢမ်ႇႁဵတ်းလႆႈၼႆဝႃႈ ၸိူင်ႉၼႆ ၵႃႈၵီႈၵႂႃႇ ၸိူင်ႉၼႆၵေႃႈ မီးတင်းၼမ်။ ၽွင်းၼမ်ႉမၼ်းၸိူဝ်ႉၾႆး ႁႃသိုဝ်ႉယၢပ်ႇၼႆႉ မိူၼ်ၼင်ႇၸဝ်ႈၼႃးၼႂ်းထုင်ႉပူင်းၵေႃႈ တုမ်ႉတိူဝ်ႉပႃး။ မၢင်ၸိူဝ်းဝၢၼ်ႇၵႃႈဝႆႉယဝ်ႉသေတႃႉ ယွၼ်ႉၼမ်ႉမၼ်းၸိူဝ်ႉၾႆးဢမ်ႇမီးလႄႈ လႆႈပွႆႇပႅတ်ႈတူၼ်ႈၵႃႈ တူင်ႈၼႃးၸိူဝ်းၼႆႉ ႁၢမ်းပႅတ်ႈၵေႃႈ မီးတင်းၼမ်ၼႆၶႃႈ။ ၸုမ်းၼႃႇမၼ်းဝႃႈ ပေႃးယႃႉ ပေႃးၶႂ်ႈယႃႉၸိူင်ႉၼႆ ၶႅၼ်းႁၢင်ႈႁၢႆႉထႅင်ႈ တၢင်ႇမဵဝ်းဢႃႈၼႃႇ မၼ်းတူၼ်ႈတၢႆဢႃႈၼႃႇ မၼ်းမီးဢဝ် မၼ်းတႃႇတေဢွၵ်ႇမႃးၶိုၼ်း မၼ်းၸၢင်ႈဢွၵ်ႇၼေႃႈ တေဢဝ်ၵႃႈမႃးသွမ်ႈၶိုၼ်းၵေႃႈ ဢမ်ႇလႆႈ ဢမ်ႇၵူၼ်ႇၼမ်ႉၶိုၼ်ႈမႃး ပေႃးၼမ်ႉၶိုၼ်ႈမႃးၵေႃႈမႃးထူမ်ႈထႅင်ႈ ၵေႃႈတၢႆ ဢမ်ႇသုမ်းလၢႆလၢႆၵေႃႈ ၵႃႈသွမ်ႈမၼ်း ၼိုင်ႈဝၼ်းပဵၼ် 15,000 20,000 ဢမ်ႇတႃႇတေသိုဝ်ႉတၢင်းထႅင်ႈဢေႃႈၼႆ တႃႇတေၸတ်းၵၢၼ်မၼ်း ၶိုတ်းၶၢဝ်းယၢမ်းၵႂႃႇ မၼ်းၸႂ်ႈၼႃႈၼမ်ႉၽၢၼ်ႇၼႃႇၼေႃႈ တၢင်းၼႂ်းမၼ်းပဵၼ်ၼႃႈသၽႃႇဝ ဢဝ်ၼမ်ႉၶိုၼ်ႈဝႆႉၼႃႇၼေႃႈ ၼႂ်းထုင်ႉပူင်းၼၼ်ႉ ၼႂ်းသၢႆတမ်ႇၽၢၵ်ႇၼႆႉ ၸိူင်ႉၼႆ ၼမ်ႉႁွင်ႈလူင်ၼၼ်ႉၼႆႉ ပေႃးဢဝ်ၼမ်ႉၶိုၼ်ႈမႃး ႁဵတ်းၶိုၼ်ႈၸွမ်းၸိူင်ႉၼၼ်ၼႆၼႃႇ။ ပေႃးဝႃႈဢၼ်ႁဵတ်းမိူဝ်ႈၸဝ်ႉၼၼ်ႉၼႆႉ ပေႃးဢွင်ႇၼမ်ႉၼႆႉၵေႃႈ ပေႃးလိူၼ် 8 မႂ်ႇၼႆႉ လိူၼ် 8 ၸမ်လပ်းၼႆႉ ၸိူင်ႉၼႆၵေႃႈ ၵမ်ႈၽွင်ႈပိူၼ်ႈပၢတ်ႇဢဝ်လိူၼ် 8 လွင်ႈ ၸိူင်ႉၼႆ ပိူၼ်ႈပၢတ်ႇၵႂႃႇတႄႉတႄႉၼၼ်ႉၼေႃႈ။ ပူၼ်ႉမႃးမိူဝ်ႈၽွင်းပီ 2025 ၼႆႉၵေႃႈ လွင်ႈႁွႆယႃႉၼႃးၼႆႉ ယၢမ်ႈပဵၼ်မႃးယဝ်ႉသေတႃႉ ပီၼႆႉလႆႈဝႃႈႁၢဝ်ႈႁႅင်းမႃးလိူဝ်ၵဝ်ႇ။ ၵူၼ်းမိူင်းၼႂ်းထုင်ႉပူင်းၼႆႉ ႁူပ်ႉထူပ်းၺႃးၽေးၼမ်ႉထူမ်ႈတူင်ႈၼႃး 2 ပီထပ်းၵၼ်ႁၢဝ်ႈႁႅင်းသေ ၸဝ်ႈၼႃးၶဝ်သုမ်းတိုၼ်းလၢင်းတင်းၼမ်။ ယွၼ်ႉၼၼ်လႆႈပိုၼ်ႉပွႆႇပႅတ်ႈတူင်ႈၼႃးလႄႈ ႁဵတ်းႁႂ်ႈၼႃးႁၢမ်းၵႂႃႇဢမ်ႇယွမ်း 3000 ဢေႇၵႃႇ။ တူင်ႈၼႃးၼႂ်းထုင်ႉပူင်းဢၼ်ၺႃးႁွႆယႃႉၼႆႉ တေပဵၼ်ဝၢၼ်ႈပၢင်လူၼ်ႇ ၼွင်ၸၢင်ႉ ပၢင်မွၼ်း သၢႆလႄး ၽၵ်းၵုမ်ႇ ၵၢင်ၼႃး မူၺ်ႇတေႃႇ ဝၢၼ်ႈၼွၵ်ႇ တူၼ်ႈမူင်ႈလႄႈ ႁူဝ်တၢတ်ႇ ၸိူဝ်းၼႆႉၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ ယွၼ်းသူးပၼ်ႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ ၶႃႈႁဝ်း ၼၢင်းမူဝ်သႂ်ႁိုင်ၶႃႈဢေႃႈ။ မႂ်ႇသုင်ၶႃႈ။